သုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်ပႂ်ႉႁပ်ႉထွမ်ႇငိၼ်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ ၶႃႈတေဢဝ်တင်း ၵဵဝ်ႇၵပ်းငဝ်းလၢႆးသိုၵ်းမၢၼ်ႈ ယိုဝ်းၵႃးတၢင်ႇၶူဝ်းၶွင် တႃႇၵႂႃႇၵမ်ႉၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈဝဵင်းတႃႈလိူဝ်ႇၼႆၼၼ်ႉ မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၶမ်ႈ 9 မူင်းပၢႆ သိုၵ်းမၢၼ်ႈဢဝ်ၵွင်ႈယိုဝ်းသႂ်ႇ ၵႃးလူင်ၵဝ်ႈလမ်း ဢၼ်တေႃႉၶူဝ်းၵမ်ႉၸွႆႈ ၶွင်ၸုမ်းၶၢႆႇၶႃႇပေႇလႅင်မိူင်းၶႄႇ တႃႇၵူၼ်းထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈဝၢၼ်ႈဢုမ်ႇမႆႉတီး ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ လွင်ႈၼႆႉ ၽၢႆႇသိုၵ်းတဢၢင်း ပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ်ဝႃႈ ၽွင်းၵႃးလူင်ၵဝ်ႈလမ်း ဢၼ်တေႃႉၶူဝ်းၸုမ်းၶၢႆႇၶႃႇပေႇလႅင်မိူင်းၶႄႇ တေလတ်းၽၢၼ်ႇဝဵင်းၼွင်ၶဵဝ် ၵႂႃႇၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈဝဵင်းတႃႈလိူဝ်ႇ မၼ်းတလေးၼၼ်ႉ လႆႈပွင်ႇၶၢဝ်ႇၸႅင်ႈဝႆႉထိုင်တီႈသိုၵ်းမၢၼ်ႈယူႇသေတႃႉ ၽၢႆႇသိုၵ်းမၢၼ်ႈယင်းတိုၵ်ႉဢဝ်ၵွင်ႈၸၢၵ်ႈယိုဝ်းသႂ်ႇလႄႈ ၵႃးလူင်ၸိူဝ်းၼၼ်ႉ ၸင်ႇလႆႈပွၵ်ႈဝၢႆႇႁုၼ်လင်ၵႂႃႇလိုဝ်ႈဝႆႉၶိုၼ်း ၼႂ်းဝဵင်းၼွင်ၶဵဝ် ဝႃႈၸိူင်ႉၼင်ႇၼႆၶႃႈ။ လႆႈႁူႉဝႃႈ ယၢမ်းလဵဝ် ၵႃးလူင်ဢၼ်တေႃႉၶူဝ်းၵမ်ႉၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆမႃးၼၼ်ႉ ၽၢႆႇသိုၵ်းတဢၢင်းၵုမ်းၵမ်ဢဝ်ႁူမ်ႇလူမ်ႈပၼ်ဝႆႉ တီႈၼႂ်းၸႄႈဝဵင်းၼွင်ၶဵဝ်သေ တေသိုပ်ႇၸွႆႈထႅမ်သူင်ႇၵႂႃႇ ၸွမ်းၼင်ႇၽႅၼ်ၵၢၼ်ၶၢဝ်းတၢင်းၶဝ်မီးဝႆႉၼၼ်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယွၼ်ႉပဵၼ်ၽႅၼ်ႇလိၼ်ဝႆႁၢဝ်ႈႁႅင်းသေ တင်ႈတႄႇလိူၼ်မၢတ်ႉၶျ် ဝၼ်းထီႉ 28 ၼၼ်ႉမႃး တေႃႇပေႃးထိုင်လိူၼ်ဢေႇပရႄႇ ဝၼ်းထီႉ 1 ၼႆႉ သိုၵ်းမၢၼ်ႈမိၼ်းဢွင်ႇလၢႆႇ ပိုၼ်ၽၢဝ်ႇဝႃႈ ၵူၼ်းမိူင်းၸိူဝ်းလႆႈလူႉတၢႆၵႂႃႇ မီးယူႇ 2719 ၵေႃႉ၊ ၵူၼ်းမၢတ်ႇၸဵပ်းသမ်ႉ မီးၵႂႃႇ 4521 ၵေႃႉသေ ၸိူဝ်းတိုၵ်ႉႁၢႆဝႆႉ ႁႃတူဝ်ပႆႇႁၼ်ၼႆႉ မီးယူႇ 441 ၵေႃႉ ဝႃႈၼႆၶႃႈ။